ၵျၢမ်းဢၼ်ယူႇၼႂ်းထိူၼ်ႇ ၵၼၢၼ်းလူင် 20။ ႁူဝ်ၶေႃႈ ၼမ်ႉလုၵ်ႉသေၵႃႈတီႈမၢၵ်ႇႁိၼ်ဢွၵ်ႇမႃး။ ၵၼၢၼ်းဢွၼ်ႇ 1 တေႃႇထိုင် 13။ ၼႂ်းလိူၼ်ပထမၼၼ်ႉ ၵူၼ်းမဵဝ်းဢိသရေးလႃႉတင်းလၢႆ ဢၼ်ပဵၼ်ပရိသၢတ်ႈတင်းသဵင်ႈတင်းလူင်ၼၼ်ႉ ႁွတ်ႈထိုင်ၵႃႈတီႈထိူၼ်ႇၸိၼႃႉလႄႈ ဢွၼ်ၵၼ်ယူႇၵႃႈတီႈၵႃႇတေႇသႃႉဢေႃႈ။ မိရိဢမ်ႇ တၢႆၵႃႈတီႈၼၼ်ႉလႄႈ သၢင်းၵျူဝ်ႇဢေႃႈ။ ၵွပ်ႈပိူဝ်ႈဢမ်ႇမီးၼမ်ႉပုၼ်ႈပရိသၢတ်ႈတၵ်းၵိၼ်ၼၼ်ႉလႄႈ ၶဝ်ၸုတုမ်ၵၼ်ယူႇၽၢႆႇၼိုင်ႈ တင်းမေႃးသေႇတင်းဢႃႇရုၼ်ႇဢေႃႈ။ ၵူၼ်းတင်းလၢႆၼၼ်ႉ ဢွၼ်ၵၼ်တၢင်ႇဢပျတ်ႈတီႈမေႃးသေႇလႄႈဝႃႈ၊ ၸိုင်ဝႃႈႁဝ်းဢမ်ႇတၢႆ မိူဝ်ႈဢၼ်ပီႈၼွင်ႉႁဝ်းတင်းလၢႆ တၢႆၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ သွင်ၶိူဝ်ဢဝ်ပရိသၢတ်ႈထႃႇဝရႃႉၽြႃးမႃးၵႃႈတီႈထိူၼ်ႇၼႆႉ ႁႂ်ႈႁဝ်းဢိၵ်ႇတင်းတိရိတ်ႉသၢၼ်ႇႁဝ်း လႆႈတၢႆၵႃႈတီႈၼႆႉ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ ႁႂ်ႈႁဝ်းဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတု ဢဝ်ႁဝ်းမႃးၵႃႈတီႈဢၼ်ႁၢႆႉဢၼ်ႁူၵ်ႈၼႆႉ။ ၵႃႈတီႈၼႆႉ ပဵၼ်တီႈဢၼ်တၵ်းဝၢၼ်ႇၸိူဝ်ႉဝၢၼ်ႇၽၼ်း၊ တီႈဢၼ်တၵ်းၽုၵ်ႇတူၼ်ႈမၢၵ်ႇလိူဝ်ႇသၢင်းၽေႃး၊ တူၼ်ႈၶိူဝ်းမၢၵ်ႇသပႅတ်ႈ၊ တူၼ်ႈမၢၵ်ႇၸင်ႇဢမ်ႇၸႂ်ႈ၊ ဢမ်ႇမီးၼမ်ႉပုၼ်ႈဢၼ်တၵ်းၵိၼ်လႃးလႃး ဝႃႈၼင်ႇၼႆဢေႃႈ။ မေႃးသေႇတင်းဢႃႇရုၼ်ႇၼၼ်ႉ ဢွၵ်ႇသေၵႃႈတီႈၽၢႆႇၼႃႈပရိသၢတ်ႈတင်းလၢႆ ၵႂႃႇၵႃႈတီႈႁူးၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉသေယဝ်ႉ ၶုပ်ႉမူပ်ႇလႄႈ မုၼ်ၽုင်းထႃႇဝရႃႉၽြႃး ထၢင်ႇၸႃးမႃးတီႈၶဝ်ဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈ၊ ယိပ်းဢဝ်ၵၼ်းႁွၵ်ႇလႄႈ ပႃးဢဝ်တင်းပီႈၸၢႆးမႂ်းဢႃႇရုၼ်ႇသေယဝ်ႉ ႁႂ်ႈပရိသၢတ်ႈတင်းလၢႆ ၸုၵၼ်တုမ်ၵၼ်တႃႉ၊ လၢတ်ႈတီႈမၢၵ်ႇႁိၼ်ၼၼ်ႉ သိုဝ်ႈၼႃႈတႂ်ႈတႃၶဝ် ႁႂ်ႈမၢၵ်ႇႁိၼ်ၼၼ်ႉ ပၼ်ၼမ်ႉတႃႉ။ ၼင်ႇၼၼ်လႄႈ မႂ်းတၵ်းလႆႈႁႂ်ႈၼမ်ႉဢွၵ်ႇသေ ၵႃႈၼႂ်းမၢၵ်ႇႁိၼ်မႃးလႄႈ ပၼ်ၼမ်ႉတီႈပရိသၢတ်ႈတင်းလၢႆ ဢိၵ်ႇတင်းတိရိတ်ႉသၢၼ်ႇၶဝ် ပုၼ်ႈဢၼ်ၶဝ်တၵ်းၵိၼ်ဢေႃႈ ဝႃႈၼင်ႇၼႆသေယဝ်ႉ မေႃးသေႇၵေႃႈ ဢဝ်ၵၼ်းႁွၵ်ႇၵႃႈတီႈၽၢႆႇၼႃႈထႃႇဝရႃႉၽြႃးသေယဝ်ႉ ႁဵတ်းၸွမ်းၵႃႈၼင်ႇ ဢၼ်မၼ်းၸဝ်ႈမီးဢမိင်ႉၼၼ်ႉလႄႈ ပႃးဢဝ်တင်းဢႃႇရုၼ်ႇသေယဝ်ႉ ႁႂ်ႈပရိသၢတ်ႈတင်းလၢႆ ၸုၵၼ်တုမ်ၵၼ်ၵႃႈတီႈၽၢႆႇၼႃႈမၢၵ်ႇႁိၼ်ၼၼ်ႉသေလႄႈ လၢတ်ႈဝႃႈ၊ ၵူၼ်းဢၼ်ပူင်ႇၵၢၼ်ႇၶဝ်ဢိူၺ်း၊ ဢွၼ်ၵၼ်ထွမ်ႇငိၼ်းတႃႉ။ ၸွင်ႇႁဝ်းတၵ်းလႆႈ ႁႂ်ႈၼမ်ႉဢွၵ်ႇသေ ၵႃႈၼႂ်းမၢၵ်ႇႁိၼ်ၼႆႉ မႃးပုၼ်ႈသူႁိုဝ် ဝႃႈၼင်ႇၼႆသေယဝ်ႉ မေႃးသေႇ ယဵတ်ႇမိုဝ်းမၼ်း ဢဝ်ၵၼ်းႁွၵ်ႇ ပေႃႉယႅၼ်ႉမၢၵ်ႇႁိၼ်ၼၼ်ႉ သွင်ၵမ်းလႄႈ ၼမ်ႉလႆဢွၵ်ႇမႃးၼမ်ၼႃႇလႄႈ ပရိသၢတ်ႈတင်းလၢႆ ဢိၵ်ႇတင်းတိရိတ်ႉသၢၼ်ႇၶဝ် လႆႈၵိၼ်ဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈ မေႃးသေႇတင်းဢႃႇရုၼ်ႇလႄႈဝႃႈ၊ ၵွပ်ႈပိူဝ်ႈသူယင်းဢမ်ႇယုမ်ႇမၢတ်ႈၵဝ်လႄႈ ဢမ်ႇႁဵတ်းႁႂ်ႈတၢင်းဢၼ်မူတ်းၸၢင်ႇၵဝ် ထၢင်ႇသႃး သိုဝ်ႈၼႃႈတႂ်ႈတႃ ၵူၼ်းမဵဝ်းဢိသရေးလႃႉတင်းလၢႆၼၼ်ႉလႄႈ သူဢမ်ႇလႆႈဢၶႂၢင်ႉဢၼ် တၵ်းဢဝ်ပရိသၢတ်ႈၼႆႉ ၵႂႃႇသူင်ႇၵႃႈတီႈမိူင်းဢၼ် ၵဝ်တၵ်းပၼ်တီႈၶဝ်ၼၼ်ႉ ဝႃႈၼင်ႇၼႆဢေႃႈ။ ၼမ်ႉၼၼ်ႉပဵၼ်ၼမ်ႉမေႇရိၽႃႉဢေႃႈ။ လွင်ႈမၼ်းၸမ်ႉ ၵူၼ်းမဵဝ်းဢိသရေးလႃႉတင်းလၢႆ ႁဵတ်းၶတ်းၵၼ်တင်းထႃႇဝရႃႉၽြႃးလႄႈ မၼ်းၸဝ်ႈႁႂ်ႈတၢင်းဢၼ် မၼ်းၸဝ်ႈမူတ်းၸၢင်ႇၼၼ်ႉ ထၢင်ႇသႃးၵႃႈၼႂ်းၶဝ်ၼၼ်ႉဢေႃႈ။ ႁူဝ်ၶေႃႈ ၶုၼ်ႁေႃၶမ်းဢေႇတုင်ႇ ဢမ်ႇပၼ်ဢၶႂၢင်ႉၵူၼ်းဢိသရေးလႃႉ။ ၵၼၢၼ်းဢွၼ်ႇ 14 တေႃႇထိုင် 21။ မိူဝ်ႈၼၼ်ႉ မေႃးသေႇ ပွႆႇၸႂ်ႉသၢၼ်ႇတမၢၼ်ႇတင်းလၢႆ လုၵ်ႉသေၵႃႈတီႈၵႃႇတေႇသႃႉ ၸူးၵႃႈတီႈၶုၼ်ႁေႃၶမ်းဢေႇတုင်ႇလႄႈ ႁႂ်ႈၶဝ်လၢတ်ႈလႄႈဝႃႈ၊ ၸဝ်ႈႁဝ်းႁူႉ တုၵ်ႉၶတၢင်းၽၢၼ် ဢၼ်ႁဝ်းၶႃႈလႆႈထူပ်း ၵူႈၸိူဝ်ႉၵူႈပိူင် ဢၼ်ဝႃႈ လွင်ႈဢၼ်ပူႇမွၼ်ႇႁဝ်းၶႃႈ ပူႇႁဝ်းၶႃႈ လူင်းမႃးၵႃႈတီႈမိူင်းဢေးၵျိပ်ႉတုလႄႈ ႁဝ်းၶႃႈလႆႈယူႇၵႃႈၼႂ်းမိူင်းဢေးၵျိပ်ႉတု ၶိင်ႇၵႃႇလႁိုင်ၼႃႇလႄႈ ၵူၼ်းဢေးၵျိပ်ႉတုတင်းလၢႆ ၼိၵ်ႈၸၢၵ်ႈငႅၼ်းၸေးႁဝ်းၶႃႈဢေႃႈ။ တၢင်းပူႇမွၼ်ႇႁဝ်းၶႃႈ ဢိၵ်ႇတင်း လွင်ႈဢၼ်မိူဝ်ႈဢၼ်ႁဝ်းၶႃႈႁွင်ႉသႅၼ်ႇတီႈထႃႇဝရႃႉၽြႃးၼၼ်ႉ မၼ်းၸဝ်ႈပွႆႇၸႂ်ႉတမၢၼ်ႇၵၢင်ႁၢဝ်မႃးသေလႄႈ ၼုၵ်ႈဢဝ်ႁဝ်းၶႃႈ ဢွၵ်ႇသေၵႃႈၼႂ်းမိူင်းဢေးၵုပ်ႉတုၼၼ်ႉယူႇၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးယူႇၵႃႈတီႈၽႂ် မီးယူႇၵႃႈတီႈၵႃႇတေႇသႃႉ ဢၼ်ပဵၼ်ဝဵင်း ၵႃႈတီႈႁိမ်းတီႈသုတ်းလႅၼ်လိၼ်မိူင်းၸဝ်ႈႁဝ်းၼၼ်ႉၶႃႈဢေႃႈ။ ႁႂ်ႈႁဝ်းၶႃႈလႆႈပႆလတ်း ၵႃႈၼႂ်းၵၢင်မိူင်းၸဝ်ႈႁဝ်းၵႂႃႇသေၵမ်း။ ႁဝ်းၶႃႈဢမ်ႇယဵပ်ႇ ဢမ်ႇၶၢမ်ႈႁႆႈၼႃး သူၼ်ဢူးယဵၼ်ႇၸပဵတ်ႈတင်းလၢႆၶႃႈ။ ႁဝ်းၶႃႈဢမ်ႇၵိၼ်ၼမ်ႉ ၵႃႈတီႈၼမ်ႉမေႃႇၶႃႈ။ ႁဝ်းၶႃႈတၵ်းပႆၸွမ်းၵႃႈတီႈသဵၼ်ႈတၢင်းလူၺ်ႈၵၼ် ဢမ်ႇဝၢႆႇၵႂႃႇၸူးတီႈၽၢႆႇၶႂႃၽၢႆႇသၢႆႉ တေႃႇထိုင်ႁွတ်ႈပေႃးပူၼ်ႉလႅၼ်လိၼ်မိူင်းၸဝ်ႈႁဝ်းၼၼ်ႉတီႈၶႃႈ ဝႃႈၼင်ႇၼႆဢေႃႈ။ ဢေႇတုင်ႇၵေႃႈ ၶိုၼ်းလၢတ်ႈလႄႈဝႃႈ မႂ်းဢမ်ႇလႆႈပႆလတ်း ၵႃႈတီႈၼႂ်းမိူင်း ၼႂ်းၵၢင်မိူင်းၵဝ်ၵႂႃႇ။ ပေႃးပႆလတ်းၵႂႃႇၸိုင် ၵဝ်တၵ်းဢဝ်လၢပ်ႇ လၢၵ်ႈၼၢၵ်ႈ လၢပ်ႇလႅဝ်း ႁၢမ်ႈတပ်ႉႁႄႉၶႅၼ်ဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းဢိသရေးလႃႉတင်းလၢႆၵေႃႈ လၢတ်ႈလႄႈဝႃႈ ႁဝ်းၶႃႈတၵ်းလႆႈၸွမ်းတၢင်းလူင်ၵႂႃႇၵူၺ်းၶႃႈဢေႃႈ။ ပေႃးႁဝ်းၶႃႈ ဢိၵ်ႇတင်း တိရိတ်ႉသၢၼ်ႇႁဝ်းၶႃႈ ၵိၼ်ၼမ်ႉၸဝ်ႈႁဝ်းၸိုင် ႁဝ်းၶႃႈတၵ်းပၼ် ၵႃႈထႃႇဝရႃႉၽြႃး တၵ်းပၼ်ၵႃႈမၼ်းၶၼ်မၼ်းၶႃႈဢေႃႈ။ ယင်းဢမ်ႇႁဵတ်းဢမူႉ တၢင်ႇၸိူဝ်ႉတၢင်ႇပိူင်လႄႈ ႁဝ်းၶႃႈတၵ်းဢဝ်တိၼ်ပႆၵႂႃႇၵူၺ်းၶႃႈဢေႃႈ။ ပိၵ်ႉသမ်ႉဝႃႈၼင်ႇၼၼ်သေၵေႃႈ ဢေႇတုင်ႇလၢတ်ႈလႄႈဝႃႈ မႂ်းဢမ်ႇလႆႈပႆလတ်းၵႂႃႇ ဝႃႈၼင်ႇၼႆသေယဝ်ႉ ပႃးဢဝ်တင်းၵူၼ်းၼမ်ၼႃႇ ဢိၵ်ႇတင်း ၶႅၼ်မိုဝ်းဢၼ်ယႂ်ႇၼႃႇဢွၵ်ႇမႃး ႁႂ်ႈလႆႈႁၢမ်ႈတပ်ႉႁႄႉၶႅၼ်ဢေႃႈ။ ၼင်ႇၼၼ်လႄႈ ဢေႇတုင်ႇဢမ်ႇပၼ်ဢၶႂၢင်ႉ ႁႂ်ႈၵူၼ်းဢိသရေးလႃႉ လႆႈပႆလတ်း ၵႃႈတီႈၼႂ်းမိူင်းမၼ်းၵႂႃႇ။ ပိူဝ်ႈၼႆလႄႈ ဢိသရေးလႃႉ ဝႄႈပိူင်မၼ်းသေဢေႃႈ။ ႁူဝ်ၶေႃႈ ဢႃႇရုၼ်ႇတၢႆၼိူဝ်လွႆ ၵၼၢၼ်းဢွၼ်ႇ 22 တေႃႇထိုင် 29။ ၶဝ်ဢွၼ်ၵၼ်လုၵ်ႉသေၵႃႈတီႈ ၵႃႇတေႇသႃႉ ဢွၵ်ႇတႃႈပႆတၢင်းလႄႈ ၵူၼ်းမဵဝ်းဢိသရေးလႃႉ ပရိသၢတ်ႈတင်းသဵင်ႈတင်းလူင် ႁွတ်ႈထိုင်ၵႃႈၼိူဝ်လွႆႁေႃးရႃႉဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇတင်းဢႃႇရုၼ်ႇ ၵႃႈၼိူဝ်လွႆႁေႃးရႃႉ ၵႃႈတီႈႁိမ်းလႅၼ်လိၼ်ဢေႇတုင်ႇၼၼ်ႉလႄႈ ဝႃႈၸမ်ႉ ဢႃႇရုၼ်ႇ တၵ်းလႆႈႁွတ်ႈထိုင်ၵႃႈတီႈဢၼ်ၵူၼ်းမဵဝ်းမၼ်းတင်းလၢႆ ၸူႉတုမ်ၵၼ်ၼၼ်ႉဢေႃႈ။ လွင်ႈမၼ်းၸမ်ႉ ၵွပ်ႈပိူဝ်ႈသွင်ၶိူဝ်း ၶတ်းၵႂၢမ်းၵဝ် ၵႃႈတီႈႁိမ်းၼမ်ႉမေႇရိၽႃႉၼၼ်ႉလႄႈ မၼ်းတၵ်းဢမ်ႇလႆႈၶဝ်ႈၵႃႈၼႂ်းမိူင်းဢၼ်ၵဝ်တၵ်းပၼ်တီႈၵူၼ်းမဵဝ်းဢိသရေးလႃႉၼၼ်ႉ။ ပိူဝ်ႈၼႆလႄႈ ႁွင်ႉဢဝ် ဢႃႇရုၼ်ႇ လုၵ်ႈၸၢႆးမၼ်း ဢေႇလီႇယႃႇၸႃႇလႄႈ တင်း ဢဝ်သွင်ၶႃၵႂႃႇၵႃႈတီႈလွႆႁေႃးရႃႉသေယဝ်ႉ ထွတ်ႇၶူဝ်းၼုင်ႈဢႃႇရုၼ်ႇလႄႈ ဢဝ်ၼုင်ႈပၼ်လုၵ်ႈၸၢႆးမၼ်း ဢေႇလီႇယႃႇၸႃႇတႃႉ။ ဢႃႇရုၼ်ႇ တၵ်းလႆႈတၢႆၵႃႈတီႈၼၼ်ႉဢေႃႈ။ လႄႈႁွတ်ႈထိုင်ၵႃႈတီႈဢၼ် ၵူၼ်းမဵဝ်းဢၼ်ၸူႉၵၼ်တုမ်ၵၼ်ၼႆႉဢေႃႈ ဝႃႈၼင်ႇၼႆဢေႃႈ။ ဝႃႈၼင်ႇၼႆဢေႃႈ။ မေႃးသေႇႁဵတ်းၸွမ်း ၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉၼၼ်ႉလႄႈ ၶဝ်ၶိုၼ်ႈၵႂႃႇ ၵႃႈၼိူဝ်လွႆႁေႃးရႃႉ ၵႃႈတီႈၽၢႆႇၼႃႈပရိသၢတ်ႈတင်းသဵင်ႈတင်းလူင်ဢေႃႈ။ မေႃးသေႇ ထွတ်ႇၶူဝ်းၼုင်ႈတၢင်းမႆႈ ထွတ်ႇၶူဝ်းၼုင်ႈဢႃႇရုၼ်ႇလႄႈ ဢဝ်ၼုင်ႈပၼ်တီႈလုၵ်ႈၸၢႆးမၼ်း ဢေႇလီႇယႃႇၸႃႇသေယဝ်ႉ ဢႃႇရုၼ်ႇတၢႆၵႃႈတီႈၼၼ်ႉ ၵႃႈၼိူဝ်ႁိမ်း ၵႃႈၼိူဝ်ၸိၵ်းလွႆဢေႃႈ။ မူဝ်းသေႇတင်းဢေႇလီႇယႃႇၸႃႇ လူင်းသေၵႃႈၼိူဝ်လွႆၼၼ်ႉမႃးဢေႃႈ။ မိူဝ်ႈဢၼ် လိူဝ်ၵဵဝ်ႇ ပရိသတ်ႈတင်းသဵင်ႈတင်းလူင်ႁူႉႁၼ် မိူဝ်ႈဢၼ်ပရိသတ်ႈတင်းသဵင်ႈတင်းလူင်ႁူႉႁၼ် လွင်ႈဢၼ်ဢႃႇရုၼ်ႇတၢႆယဝ်ႉၼၼ်ႉၸိုင် ၵူၼ်းမဵဝ်းဢိသရေးလ ၵႃႈမီးၸိူဝ်းၼၼ်ႉ ဢွၼ်ၵၼ်ႁဵတ်းတၢင်းဢၼ် ႁႆႈႁွင်ႉပွင်ႉၶၢင်း 40 ဝၼ်းတဵမ်တဵမ် ၵွပ်ႈပိူဝ်ႈဢႃႇရုၼ်ႇဢေႃႈ။